တေၵႂႃႇပိုတ်ႇပၼ်ၼႆႉၼႆႉ တူဝ်ႈလူၵ်ႈ AEC ၼႆႉ ၵူႈၸိုင်ႈမိူင်းၶဝ် ၼင်ႇႁိုဝ်ပီႈၼွင်ႉၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းၵမ်ႇၽႃႇ AEC ၼႆႉၶႃႈၼႃႇ ပေႃးလႆႈႁဵတ်းသၢင်ႈၼႃႈၵၢၼ်ၸွမ်းႁူင်းၵၢၼ် လႆႈဢွၼ်ႇမေႃးလႆႈငၢႆႈၼၼ်ႉၼႆၵေႃႈ ႁူင်းၵၢၼ်လႆႈဢွၼ်ႇမေႃးၶႃႈၼႃႇ လႆႈၶူင်သၢင်ႈဢွၵ်ႇမႃးပၼ်ႁဝ်း ပပ်ႉလိၵ်ႈၶိူင်ႈမိုဝ်း ပိူဝ်ႈလႃႇတေၸွႆႈလိူဝ်ႁႂ်ႈႁဝ်းၶႃႈ ပေႃးပွင်ႇၸႂ်ၼႂ်းလွင်ႈၼႃႈၵၢၼ်လႆႈငၢႆႈၼၼ်ႉၼႆ ပိၼ်ႇမႃးဝႆႉပဵၼ်တၢင်းၵၢၼ်ၼႆႉ ႁူၵ်းၽႃႇသႃႇၶႃႈ ၼႂ်းၶိူင်ႈမိုဝ်းပပ်ႉလိၵ်ႈၼၼ်ႉၶႃႈၼႃႇ။ ၵေႃႈလႆႈမီးၽႃႇသႃႇထႆး လၢဝ်း မလေးသျႃး ၵမ်ႇပေႃးတီးယႃး လႄႈ ၽႃႇသႃႇမၢၼ်ႈ ယဝ်ႉၵေႃႈလႆႈမီးထႅင်ႈၽႃႇသႃႇတႆးၼႆၶႃႈၼႃႇ။ ၽႂ်တီႈဝႃႈ ဢမ်ႇႁူႉလိၵ်ႈမၢၼ်ႈ လိၵ်ႈၶႄႇ လိၵ်ႈၶၢင် လိၵ်ႈယၢင်း လိၵ်ႈယၢင်ႇၵေႃႈလႅဝ်းတႄႇ မႃးႁဵတ်းၼႃႈၵၢၼ်လႆႈဢွၼ်ႇမေႃးၼႆႉၼႆႉ ႁူႉလိၵ်ႈတႆး ၵႂၢမ်းတႆးၵူၺ်းၵေႃႈၼႆ ႁဵတ်းၼႃႈၵၢၼ်လႆႈၼင်ႇငၢႆႈငၢႆႈယဝ်ႉၶႃႈ။ ယွၼ်ႉဝႃႈ ႁူင်းၵၢၼ်ႁဝ်း ပိူၼ်ႈပႄပၼ်ပႃးလိၵ်ႈတႆးၼႆႉၼႃႇ လိူဝ်မီးလိၵ်ႈ လိူဝ်ဝႃႈမီးဢီႇပုၵ်ႉ ပႄၽႃႇသႃႇလိၵ်ႈတႆးယဝ်ႉ ႁၢမ်ႈပႆႇပေႃးၶႃႈၼႃႇ ယင်းပႆႇမီးပၼ်ပႃးထႅင်ႈ ဝႅပ်ႉသၢႆႉထႅင်ႈၼႃႇ ဝႅပ်ႉသၢႆႉၸွႆႈလိူဝ် တီႈပဵၼ်ၶိူင်ႈမိုဝ်းၶႃႈ။ သိုင်ႈဝႅပ်ႉသၢႆႉၼႂ်းႁူင်းၵၢၼ်ႁဝ်းၶႃႈၼႆႉၵေႃႈ ဢမ်ႇၸႂ်ႈဝႅပ်ႉသၢႆႉယူဝ်းယူဝ်းၶႃႈၼႃႇ ပဵၼ်ဝႅပ်ႉသၢႆႉတီႈဢၼ်မီးရပူပ်ႇပႄဝႆႉယူႇၼႂ်းဝႅပ်ႉသၢႆႉ ပဵၼ်တၢင်းၵၢၼ်ၼႆႉ ႁူၵ်းၽႃႇသႃႇၶႃႈ။ ၵေႃႈလႆႈမီးၽႃႇသႃႇထႆး လၢဝ်း မလေးသျႃး ၵမ်ႇပေႃးတီးယႃး ၽႃႇသႃႇမၢၼ်ႈ ၽႃႇသႃႇတႆး ၸိူဝ်းၼႆႉတႄႇၵႂႃႇလႄႈ ဝၼ်းမိူဝ်ႈၼႆႉ ၸဝ်ႈၵဝ်ႇဢမ်ႇမေႃလိၵ်ႈမၢၼ်ႈ လိၵ်ႈၶႄႇ လိၵ်ႈဢင်းၵိတ်ႉၼႆၵေႃႈ ဢဝ်လိၵ်ႈတႆးႁဝ်းႁေၵေႃႈ ႁဵတ်းၼႃႈၵၢၼ်ၼႂ်းႁူင်းၵၢၼ်လႆႈဢွၼ်ႇမေႃးၶႃႈၼႃႇ ၼင်ႇငၢႆႈငၢႆႈ ငႅမ်ႈငႅမ်ႈ ၶိုၵ်ႉၶိုၵ်ႉတွၼ်းတွၼ်း လႆႈၼင်ႇပဵၼ်တၢင်းၵၢၼ်ၼၼ်ႉၶႃႈဝႃႈ။ မိူဝ်ႈၼႆႉ ဢမ်ႇတၢပ်ႈထၢမ်ဝႃႈ ႁူင်းၵၢၼ်ၶႃႈၼေႃႈ ၸွင်ႇတေႁဵတ်းငၢႆႈ ၸွင်ႇႁဝ်းတေႁဵတ်းလႆႈၼႆၶႃႈၼေႃႈ။ မိူဝ်ႈၼႆႉ ႁူင်းၵၢၼ်ၼႆႉ ႁဵတ်းပၼ်ႁဝ်းၶိူင်ႈမိုဝ်းၵၼ်ၼႃႇ ၼႆႉ ၵၼ်ၼၢတ်ႈၼႆႉယဝ်ႉၼႆၶႃႈၼႃႇ။ လိၵ်ႈႁဝ်း ၵႂၢမ်းႁဝ်း ပိူၼ်ႈသႂ်ႇဝႆႉပၼ်မူတ်းယဝ်ႉၼႃႇ။ ၶႄႈႁဝ်းၶႃႈ လူဝ်ႇလႆႈသုၵ်ႈတိၼ်သုၵ်ႈမိုဝ်းၵွၼ်ႇၼႃႇ မႃးၸႂ်ႉတိုဝ်းၵႂႃႇယဝ်ႉၼႆၶႃႈၼႃႇ။ မိူဝ်ႈၼႆႉ ဢမ်ႇတၢပ်ႈထၢမ်ဝႃႈ ႁူင်းၵၢၼ်ၸွင်ႇပႃးၽွမ်ႉၼႆၶႃႈ။ ႁူင်းၵၢၼ်ၽွမ်ႉၵူႈဢၼ်ၵူႈမဵဝ်းၶႃႈ။ သင်ၸိူဝ်ႉၸဝ်ႈၵဝ်ႇဝူၼ်ႉဝႃႈ ၸဝ်ႈၵဝ်ႇၽွမ်ႉယဝ်ႉၼႆၶႃႈ ႁူင်းၵၢၼ်ၽွမ်ႉလိူဝ်သေဢၼ်ႁဝ်းဝူၼ်ႉၵွၼ်ႇၼႆၶႃႈၼႃႇ။ မိူဝ်ႈၼႆႉ လူဝ်ႇလႆႈပႂ်ႉဝႃႈ တူဝ်ၸဝ်ႈၵဝ်ႇ ၸွင်ႇတေၽွမ်ႉ တေဢွင်ႇမၢၼ်ၼႆၵႄႈၶႃႈၼႃႇ။ ႁူင်းၵၢၼ်ပိူၼ်ႈၽွမ်ႉမီးပၼ်မူတ်းယဝ်ႉလႄႈ ဝၼ်းမိူဝ်ႈၼႆႉၶႃႈၼေႃႈ ႁူင်းၵၢၼ်ႁၵ်ႉႁဝ်း ႁၼ်ထိုင်တႆးႁဝ်းပဵၼ်ယႂ်ႇ ၼပ်ႉယမ်တႆးႁဝ်းပဵၼ်ယႂ်ႇ ယွၼ်ႉၼၼ်လႄႈ ပိူၼ်ႈပႄပၼ်ပႃးလိၵ်ႈတႆးၼႆႉ ႁဝ်းၵေႃႈလူဝ်ႇလႆႈႁၼ်ထိုင်ၵႃႈၶၼ်လိၵ်ႈတႆးၵွၼ်ႇၼႃႇ။ မႃးၶူင်သၢင်ႈၼႃႈၵၢၼ်ၸွမ်းၵၼ် ႁႂ်ႈပေႃးထိုင်တီႈဢွင်ႇမၢၼ်ၵၼ်ၵူႈၵေႃႉၶႃႈ။ ၵၢၼ်ဢွင်ႇမၢၼ်ဢမ်ႇမီးၶၢႆၶႃႈၼေႃႈ။ သင်ၸိူဝ်ႉၶႂ်ႈဢွင်ႇမၢၼ်ၵေႃႈ လူဝ်ႇလႆႈလူင်းမိုဝ်းႁဵတ်းႁူင်းၵၢၼ်လႆႈဢွၼ်ႇမေႃးၶႃႈ။ ယွၼ်ႉၼၼ်လႄႈ ယႃႇပေပႂ်ႉၶႃႈၼေႃႈ။ ယုမ်ႇယမ်ဝႃႈ ၵူႈၵေႃႉလႆႈ လႆႈၶေႃႈမုၼ်းပွင်ႇၸႂ်ၼႃႇ တင်းၼမ်တင်းလၢႆလႄႈ ဝၢႆးလင်ႁေ ယဝ်ႉပၢင်သွၼ်ၵႂႃႇ ယႃႇလိုမ်းတၵ်ႉႁႃ ဢပ်ႉလၢႆးၶွင်ၵူႈၵေႃႉၵွၼ်ႇၼႃႇ။ သမၵ်ႉပဵၼ်ၽူႈႁူမ်ႈသၢင်ႈၼႃႈၵၢၼ်ၵၼ်ၵူႈၵေႃႉသေၵမ်းၶႃႈ။ လႄႈ ယွၼ်းဢၢပ်ႈမႅၵ်ႉပၼ် MC ၶိုၼ်းယူႇၶႃႈ။ မႂ်ႇသုင်ၶႃႈ။ ၵဝ်ႁဵတ်းၽိတ်းၵေႃႈ ၵဝ်လႆႈယွမ်းၼွမ်း၊ ၵဝ်ဢမ်ႇၽိတ်းၵေႃႈ ၵဝ်လႆႈၸွမ်းမွၼ်း။ မိူဝ်ႈမႂ်းၶႂ်ႈလႆႈ လိူတ်ႈမႆႈတုၵ်းယွၼ်း ၵဝ်မိူင်းသွၵ်ႈႁႃ ဢၼ်မႂ်းၶႂ်ႈပဵၼ်။ ဢဵၼ်ဢၢၼ်းမႂ်းၼၼ်ႉ ပႆသဵင်ႈသုတ်းႁႃ သူတိုၼ်းတၢင်းၸႂ် ႁႃလိူင်ႈတၢင်းမၼ်း မႂ်းၵူၺ်းၶႂ်ႈႁႂ်ႈ ၵဝ်လႆႈၸဵပ်းၸၢတ်ႈ သူဝၢင်းၽႅၼ်ၵၢၼ် ပၼ်ပုၵ်းမႆႈၶီႈ။ ပေႃးယဝ်ႉလႃႈ မိူဝ်ႈၼႆႉ သင်မႂ်းၶႂ်ႈယွၼ်းၽႄတၢင်းၵႂႃႇၵေႃႈ ဢမ်ႇၸွမ်းတိုၵ်းၸွမ်းၼွင်ႉ ႁမ်ႉသူယဝ်ႉ ဢဝ်ၵမ်ႉၸႂ်သူဝႃႈလူး။ ဢၼ်မႂ်းၶႂ်ႈပဵၼ် ၵွပ်ႈငိုၼ်းၵွပ်ႈၶမ်း ႁႃၸႂ်ယမ်ပၼ်မႂ်းလႆႈ လႆႈႁိူၼ်းတႅၵ်ႇလၢင်ႇယၢဝ်း မိူၼ်ၸိူင်ႉပိူၼ်ႈ ၵူဝ်လႆႈယၢပ်ႇမႆႈၸွမ်းႁိုဝ်။ ယွၼ်းႁၵ်ႉလႄႈလႆႈၼွမ်း လႆႈယွမ်းၵၼ် လွင်ႈဢၼ်သူႁဵတ်းလႆႈ တေဢၢၼ်းၸွမ်းၵေႃႈ မႂ်းပႅတ်ႈႁဝ်းလႄႈ ပၼ်ႁႂ်ႈယၢပ်ႇမႆႈၸွမ်းသူ ၵဝ်ၸဵပ်းတႄႉဢိူဝ်ႈ။ ဢၼ်မႂ်းၶႂ်ႈပဵၼ် ၵွပ်ႈငိုၼ်းၵွပ်ႈၶမ်း ႁႃၸႂ်ယမ်ပၼ်မႂ်းလႆႈ လႆႈႁိူၼ်းတႅၵ်ႇလၢင်ႇယၢဝ်း မိူၼ်ၸိူင်ႉပိူၼ်ႈ ၵူဝ်လႆႈယၢပ်ႇမႆႈၸွမ်းႁိုဝ်။ ယွၼ်းမႂ်းလႄႈ ဢမ်ႇႁႂ်ႈပဵၼ်ၼမ်ႉတႃသိုမ်းယွတ်ႈ ယိုၼ်းတေဢူတ်း တေယိုၼ်းၵၼ်လွင်ႈ